သၼႃႇ ပုတ်ႉထၶမ်း ၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ။ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု။ လိူၼ် 4 တႆး ၶိုၼ်ႈမႃးဝႃႈလႆႈယူႇ 15 ၶမ်ႈ။ ပီၶရိတ်ႉ ဝၼ်းထီႉ 2 လိူၼ်မၢတ်ႉၶျ် ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁွတ်ႈထိုင်မႃး ၶၢဝ်းယၢမ်း တီႈဢၼ်ႁဝ်းႁႃး တေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူႉၼိပ်ႉပၢၼ်ႇ ဢွင်ႈတီႈထမ်ႈပွင်ႇ ပဵၼ်ၶၢဝ်းယၢမ်းၵၢင်ဝၼ်း 1 မူင်း တေႃႇထိုင် 3 မူင်း ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ လၢႆးဝႆႉဝၢင်းၸႂ် ၼႆၵေႃႈဝႃႈ။ ၵူၺ်းၵႃႈ ဢွၼ်တၢင်းသုတ်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆၵေႃႈ ၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၵူၼ်ႈ ယႃႇပေယွၼ်ႇယၢၼ်းၵူၼ်ႈ။ ပေႃးယဝ်ႉၼႆၵေႃႈ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိယႃႇ၊ လပ်းတႃၼိူဝ်ႉ ပိုတ်ႇတႃယၢၼ်ႇပိယႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ။ ဢၼ်လႂ်သေဢၼ်ၼၼ်ႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတ၊ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ တူၺ်းလွၵ်းလွၵ်းလၢႆလၢႆ ၵႃႈႁဝ်းမီးၺၢၼ်ႇ တၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ်၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႄႈ တင်ႈတႄႇသေဢေႃႈ တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်လႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းဢမ်ႇလႆႈၼႆ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈမႅပ်ႈၼႆၵေႃႈမႅပ်ႈ။ တီႈတႄႉမၼ်းၶႂ်ႈဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသေဢေႃႈ တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်းၼႃႇ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ ၸွင်ႇဝႃႈ ၸႂ်မၼ်းပဵၼ်ၸိူင်ႉႁိုဝ်ၼႆၵေႃႈ ႁူႉဢၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ် ၵိုၵ်းၽႃၸွမ်း တီႈၼႆႈႁဝ်း မၼ်းပဵၼ်ယၢၼ်ႇပိယႃႇ။ ဢမ်ႇၸႂ်ႈဝႃႈ ပွႆႇႁႂ်ႈမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်၊ မၼ်းဝူၼ်ႉၸၢင်ႈဢုပ်ႉပိူင်ႇၽွင်းငမ်းလႆႈသေတႃႉၼႆၵေႃႈ ႁူႉဢၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ။ ဢၼ်လႂ်တႄႉဢမ်ႇတႄႉ၊ ဢၼ်လႂ်ထုၵ်ႇလီဝူၼ်ႉဢမ်ႇဝူၼ်ႉ၊ ဢၼ်လႂ်ထုၵ်ႇလီ မေႃဝႆႉဝၢင်းၸႂ်လႆႈၼၼ်ႉၼႆၵေႃႈ မၼ်းမီးတီႈႁဝ်းၽိုၵ်းဝႆႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးၽိုၵ်းမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းတေၵႂႃႇပဵၼ်ၸဝ်ႈပဵၼ်ၶွင်၊ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်း၊ တီႈဢၼ်ႁဝ်းတေၵႂႃႇၸီႉသင်ႇလႆႈ တိုၼ်းဢမ်ႇမီးယၢင်ႇလႃးလႃးယဝ်ႉ။ ၵွပ်ႈၼၼ် ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉၼႆႉ ႁဝ်းၽိုၵ်းၵႂႃႇတီႈမေႃဝႆႉဝၢင်းၸႂ်၊ မေႃဝႆႉဝၢင်းတူဝ်၊ မေႃဝႆႉဝၢင်းၸဵပ်း၊ မေႃဝႆႉဝၢင်းပိူၼ်ႈ၊ မေႃဝႆႉဝၢင်းၶဝ်၊ မေႃဝႆႉဝၢင်းႁဝ်း။ ဝႆႉဝၢင်းၼႆႉ ဝႆႉဝၢင်းလူး၊ မေႃဝႆႉဝၢင်းသဵင်ႈသဵင်ႈ။ ပေႃးဝႃႈမေႃဝႆႉဝၢင်းတူဝ်ႁဝ်းလႆႈ ၵူၺ်းၵႃႈ သမ်ႉမေႃဝႆႉဝၢင်းပိူၼ်ႈလႆႈၼႆၵေႃႈ ယင်းပႆႇၸႂ်ႈတူဝ်ဝႃႈ မေႃဝႆႉဝၢင်း။ ပွႆႇဝၢင်းၼႆၵေႃႈဝႃႈ၊ မေႃဝႆႉဝၢင်းၼႆၵေႃႈဝႃႈ။ ၵွပ်ႈပိူဝ်ႈဢၼ်ႁဝ်းဝႅၵ်ႇဝႆႉၼႆႉ မၼ်းၼၵ်း၊ ပေႃးႁဝ်းမႃးၽိုၵ်းဝၢင်း မၼ်းတေဝဝ်။ ႁဝ်းပဵၼ်သင်မီးသင်ၼႆၵေႃႈ မၼ်းတုၵ်ႉၶ မၼ်းဝႅၵ်ႇဝႆႉ ပဵၼ်ဢၼ်မႆႈၸႂ် ပဵၼ်ဢၼ်ၶွင်ႈၶမ်ၸႂ် ပဵၼ်ဢၼ်တိတ်းၸပ်းၵပ်းဝႆႉယူႇ ဢမ်ႇၸၢင်ႈၽၢတ်ႇၽႃႈမၼ်းလႆႈ။ ၵွပ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လႄႈ ႁဝ်းတေမေႃပွႆႇ မေႃၽႃႈဝၢင်း။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ ႁဝ်းတၢႆၵႂႃႇၼႆၵေႃႈ ဢမ်ႇၵႂႃႇၸွမ်းႁဝ်းၼႃႇ။ လိူဝ်သေလွင်ႈတၢင်းလီလႄႈ လွင်ႈတၢင်းၸႃႉ တီႈဢၼ်ႁဝ်းလႆႈႁဵတ်းဝႆႉ။ ႁဵတ်းလီၵေႃႈ ႁူႉဝႃႈတိုၼ်းတေလႆႈၸၢပ်ႇ၊ ႁဵတ်းဢမ်ႇလီၵေႃႈ ႁူႉဝႃႈတိုၼ်းတေလႆႈၶၢမ်ႇ။ လွင်ႈၸၢပ်ႇလႄႈ လွင်ႈၶၢမ်ႇ မီးသွင်ပိူင် တင်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးၼႂ်းၸၼ်ႉလေႃးၵုတ်ႉတရႃႇဝႃႇၼႆႉၼႆႉ မၼ်းယူႇၼိူဝ်ၵၢမ်ႇတင်းမူတ်းတင်းသဵင်ႈ။ လွင်ႈဢၼ်ၶၢမ်ႇလႄႈၸၢပ်ႇၼႆႉ မၼ်းယင်းတိုၵ်ႉပိုင်ႈဢိင်လိူဝ်သေၵၢမ်ႇယူႇ။ ၸၼ်ႉသုင်လိူဝ်ၵၢမ်ႇၼၼ်ႉ ၵွပ်ႈပိူဝ်ႈႁဝ်းၵႆႉၼႄးၵႆႉဝႃႈ ၵၢမ်ႇႁဝ်းပဵၼ်ၼၼ်ပဵၼ်ၼႆ ၵၢမ်ႇပိူၼ်ႈပဵၼ်ၼၼ်ပဵၼ်ၼႆ ၵၢမ်ႇႁဝ်းၼႆႉႁၢႆႉ ၵၢမ်ႇပိူၼ်ႈၼႆႉလီ ႁဝ်းၵေႃႈၶႂ်ႈၵၢမ်ႇလီမိူၼ်ပိူၼ်ႈ။ ၼႆႉၵေႃႈ ပိုင်ႈဢိင်လိူဝ်သေၵၢမ်ႇ၊ လိူဝ်သေၵၢမ်ႇၼႆႉ ဢမ်ႇမီးဢၼ်လႂ်ဢႃႈ ၼႂ်းတူဝ်သတ်ႉတဝႃႇ တင်းမူတ်းတင်းသဵင်ႈၼႆႉ။ ၵူၺ်းၵႃႈ ဢၼ်ၶႅမ်ႉ ဢၼ်လႅပ်ႈ ဢၼ်ၶိုၵ်ႉတွၼ်းလိူဝ်သေၵၢမ်ႇၼႆႉ ပဵၼ်သင်ၼႆ ပဵၼ်ၸၼ်ႉလေႃးၵုတ်ႉတရႃႇ တႃႇတေၽိုၵ်းမေႃၽႃႈဝၢင်း။ ၵွပ်ႈပိူဝ်ႈႁဝ်းၵိူတ်ႇမႃးၵေႃႈ ဢမ်ႇမီးသင်မႃးၸွမ်းႁဝ်းၼင်ႇၵဝ်ႇ၊ တွၼ်ႈၼင်ႇႁူဝ်ႁဝ်းယင်းဢမ်ႇပႆႇပေႃႇ မိုဝ်းႁဝ်းယင်းဢမ်ႇပႆႇပေႃႇ ၶႃႁဝ်းၼၼ်ႉၵေႃႈ ယင်းဢမ်ႇပႆႇဢွၵ်ႇမႃး ဝႃႈမၼ်းမီးၸိုဝ်ႈပဵၼ်ၸိုဝ်ႈ ဢၼ်ယူႇၼႂ်းတွင်ႉမႄႈ ဢၼ်ႁဝ်းမႃးတႄႇပတိသၼ်ႇထီႇၼၼ်ႉ တေႃႈတႄႉပဵၼ်ၵွၼ်ႈလိူတ်ႈဝႆႉၼင်ႇၵဝ်ႇ။ လိူၼ် 2 လိူၼ် 3 လိူၼ်မႃးၼႆႉ မၼ်းၵွႆႈၽုတ်းဢွၵ်ႇမႃးလွႆးလွႆး၊ ၸင်ႇၵွႆႈမီးႁူဝ် ၸင်ႇၵွႆႈမီးမိုဝ်း ၸင်ႇၵွႆႈမီးၶႃမႃး၊ ၸင်ႇတေၵွႆႈမီးတူဝ်ပူႉတူဝ်မႄႈမႃး။ ပေႃးတေဝႃႈ တင်ႈတႄႇႁူဝ်ပိုင်းငဝ်ႈမၼ်းၵွႆးၵေႃႈ မၼ်းပေႃးဢမ်ႇမီးယူႇယဝ်ႉ။ တၢင်းၼႃႈၼၼ်ႉၼႆႉၵေႃႈ ပေႃးဢဝ်ပႅတ်ႈၽင်ပႅတ်ႈၵေႃႈ ဢမ်ႇမီးၼင်ႇၵဝ်ႇ။ ပေႃးတေဢဝ်လွင်ႈတၢင်းသဵတ်ႈၸႃႇတြႃးဝႃႈတႄႉ မၼ်းၵေႃႈပဵၼ်ႁင်းမၼ်းယူႇၸိူင်ႉၼၼ်ၼႃႇ။ ၵူၺ်းၵႃႈ မၼ်းမီးမႃးတၢင်းလင်လႄႈ ႁဝ်းသမ်ႉယိုတ်းယပ်းၵပ်းမၼ်ႈဝႆႉဝႃႈ ဢမ်ႇယွမ်းၽၢတ်ႇၽႃႈ လွင်ႈၵူႈၸိူဝ်ႉၵူႈသမ်ႇသႅၼ်းပိူင် လွင်ႈလုၵ်ႈလွင်ႈလၢင်း လွင်ႈႁေႃလွင်ႈႁိူၼ်း လွင်ႈပီႈလွင်ႈၼွင်ႉ လွင်ႈၸိူဝ်ႉလွင်ႈၶိူဝ်း လွင်ႈဢုတ်ႉၸႃႇၶူဝ်းၶွင် ရတၼႃႇ မၼ်းမႃးတၢင်းလင်။ တင်ႈတႄႇႁူဝ်ပိုင်းငဝ်ႈမၼ်းၵေႃႈ မၼ်းဢမ်ႇမီးသင်တႄႉ။ ႁဝ်းဝႃႈ ပေႃးတေသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းတႄႉတႄႉ မၼ်းဢမ်ႇမီးသင်တႄႉ။ တီႈတႄႉ ႁဝ်းသမ်ႉၶိုၼ်းလူဝ်ႇမေႃယွမ်းႁပ်ႉသၽႃႇဝ သဵတ်ႈၸႃႇ တီႈဢၼ်မၼ်းမၢၼ်ႇမႅၼ်ႈသိုဝ်ႈသႂ် တီႈဢၼ်မၼ်းမီးတႄႉပဵၼ်တႄႉ ႁဝ်းလူဝ်ႇမေႃယွမ်းႁပ်ႉ။ ႁဝ်းမႃးၽိုၵ်းတႃႇတေယွမ်းႁပ်ႉသၽႃႇဝပိူင်တႄႉ။ တီႈတႄႉ ပေႃးႁဝ်းယွမ်းႁပ်ႉလႆႈသၽႃႇဝပိူင်တႄႉၼႆၵေႃႈ လွင်ႈဢၼ်သဵၼ်ႈတၢင်းႁဝ်းၵႂႃႇၼႆႉၵေႃႈ မၼ်းပဵၼ်တီႈဢၼ်ငၢႆႈလူမ် မၼ်းပဵၼ်တီႈဢၼ်ယၢပ်ႇၽိုတ်ႇ။ ၵွပ်ႈပိူဝ်ႈႁဝ်းတိတ်းၸပ်းၵပ်းမႃး ႁိုင်ယၢဝ်းၼၢၼ်းယဝ်ႉၼႆလႄႈ တႃႇဢၼ်ႁဝ်းတေမေႃၽၢတ်ႇၽႃႈဝၢင်းလႆႈၼၼ်ႉၼႆၵေႃႈ ပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ ပေႃးဢမ်ႇႁူႉလွၵ်းႁူႉလၢႆးမၼ်းၼႆၵေႃႈ မၼ်းၵေႃႈဢဝ်ၸႂ်ႁဝ်းဝႃႈလူး။ မၢင်ၽွင်ႈမၢင်ပွၵ်ႈၼႆႉ ႁဝ်းလႆႈထွမ်ႇယိၼ်းတြႃးၼႆၵေႃႈ ၶွင်ပိူၼ်ႈဝႃႈ မၸ်ႉၸျိမပတိပတႃႇလူး သဵၼ်ႈတၢင်းသၢႆၵၢင်လူး။ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇပူၼ်ႉၵေႃႈ ၽိုၼ်ႉပၼ်ပဵၼ်သင်ယဝ်ႉ၊ ၼိုင်ႈပၼ်ပဵၼ်သင်ယဝ်ႉ။ ၽြႃးပဵၼ်ၸဝ်ႈၵေႃႈလၢတ်ႈလူး ယႃႇပေၶဵင်ႈၼႃႇ၊ မၼ်းပဵၼ်ၼၼ်ၼႃႇ။ မၼ်းၸႂ်ႈၸိူင်ႉၼၼ်ၵေႃႈ တွၼ်ႈၼင်ႇ ပုတ်ႉထၵမ်ႇၽႃႇပဵၼ်ၸဝ်ႈၼႆႉ မိူဝ်ႈဢၼ်မၼ်းၸဝ်ႈတေပဵၼ်သပ်ႉပၺ်ႇၺုတၺၢၼ်ႇ မိူဝ်ႈတေလႆႈၽူဝ်းထိၺၢၼ်ႇၼၼ်ႉၼႆၵေႃႈ မၼ်းၸဝ်ႈယင်းမီးဢထိထၢၼ်ႇ ၼင်ႈတီႈငဝ်ႈမႆႉ မႁႃႇပေႃးထိ တီႈပုတ်ႉထၵႃႇယ မိူဝ်ႈလဵဝ်ၼႆႉ ၼင်ႈမႁႃႇပရိၼ်ႇ ဢမ်ႇၸႂ်ႈဝႃႈမႃးၼင်ႈၼိူဝ်ဢၼ်ၵွပ်ႇၼူၼ်း တင်ႇၼူၼ်း တီႈဢၼ်ႁဝ်းၼင်ႈမိူဝ်ႈလဵဝ်ၼႆႉ သမ်ႉပဵၼ်ယႃႈၶႃးၵူၺ်းၼင်ႇၵဝ်ႇ။ သေႃးထိယပုင်ႇၼႃးၼၼ်ႉ ဢဝ်မႃးၵၢပ်ႈလူႇပၼ် ၼေႃႇလွင်း သိတ်ႉထတ်ႉထယဝ်ႉၼႆၵေႃႈ မၼ်းၸဝ်ႈၸင်ႇတေဢဝ်မႃးၶူၺ် ႁဵတ်းမိူၼ်ၼင်ႇတီႈၼင်ႈ ဢဝ်ဝၢင်းဝႆႉတီႈငဝ်ႈမႆႉၽေႃးထိ ဢၼ်ႁွင်ႉဝႃႈ ၵႂၢမ်းတႆးႁဝ်းၼႆႉ ႁွင်ႉဝႃႈပဵၼ်ၽၵ်းႁိဝႆမူၼ်းၼၼ်ႉ။ ၽေႃးထိဢၼ်ဝႃႈၼၼ်ႉ ပဵၼ်တီႈၽြႃးပဵၼ်ၸဝ်ႈ သူႇလႆႈသေၵေႃႈယဝ်ႉယႃႇ လႆႈၽေႃးထိၺၢၼ်ႇ ပိူၼ်ႈၸင်ႇႁွင်ႉဝႃႈ ၽေႃးထိဝႃႈၼၼ်ႉ။ ဢမ်ႇၸႂ်ႈဝႃႈ လူၺ်ႈတူၼ်ႈမႆႉၽေႃးထိ ဢမ်ႇၸႂ်ႈ။ ဝႃႈလူၺ်ႈဢၼ်တီႈလႆႈၽေႃးထိၺၢၼ်ႇဝႃႈ ငဝ်ႈတီႈဢၼ်ၽြႃးပဵၼ်ၸဝ်ႈႁဝ်းလႆႈၽေႃးထိၺၢၼ်ႇ လႆႈသပ်ႉပၺ်ႇၺုတၺၢၼ်ႇ ပိူၼ်ႈၸင်ႇတေႁွင်ႉဝႃႈပဵၼ်ၽေႃးထိ ပဵၼ်တီႈဢူႈတီႈမႄႈ တီႈၽြႃးပဵၼ်ၸဝ်ႈႁဝ်းလႆႈပဵၼ်သပ်ႉပၺ်ႇၺုတၺၢၼ်ႇ။ ၸင်ႇတေတင်ႈသဵတ်ႈၸႃႇဢထိထၢၼ်ႇလီလီဝႃႈ ဢဝ်တင်ႈတႄႇၼႆႉၵႂႃႇ ဝၼ်းတႃမိူဝ်းၼႃႈ ပေႃးဢဝ်ယႃႈၶႃးမႃးၽႅတ်ႈ ၶွတ်ႇဝႆႉပဵၼ်တူင်ႇ ပဵၼ်ၶူၺ်ႇ မိူၼ်ၼင်ႇတီႈၼင်ႈယဝ်ႉၼႆၵေႃႈ ဝိၼ်ႇလင်ၵႂႃႇၸူးတူၼ်ႈမႆႉ ဝိၼ်ႇၼႃႈဢွၵ်ႇၵႂႃႇတၢင်းၼႃႈ တင်ႈသဵတ်ႈၸႃႇဢထိထၢၼ်ႇ။ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ။ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ။ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ။ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း။ ႁႃႈ လိူတ်ႈၵဝ်ၶႂ်ႈႁႅင်ႈၵေႃႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ၽြႃးဢၼ်ဝႃႈၼၼ်ႉ ၵဝ်ဢမ်ႇပဵၼ်ပုတ်ႉထဢၼ်ဝႃႈၼၼ်ႉ ၵဝ်တိုၼ်းတေဢမ်ႇလုၵ်ႉတီႈၼႆႈ။ ၼႆႉ ၽြႃးပဵၼ်ၸဝ်ႈႁဝ်း ဢထိထၢၼ်ႇၸိူင်ႉၼၼ်ၼေႃႈ။ ဢဝ်တင်ႈတႄႇမိူဝ်ႈလိူၼ် 6 မႂ်ႇ 14 ၶမ်ႈဢႃႈ မွၵ်ႈပၢႆးလႃႈဝၼ်း 5 မူင်း 6 မူင်းၼႆႉ တေႃႇထိုင်မိူင်းလႅင်းၵေႃႈ လႆႈသပ်ႉပၺ်ႇၺုတၺၢၼ်ႇ ၶၢဝ်းတၢင်း 12 ၸူဝ်ႈမူင်း 12 ၼႃႇရီႇ။ သိုပ်ႇၼၼ်ႉၵႂႃႇၼႂ်းဢွင်ႈတီႈ တီႈလႂ်ၸဵတ်းတီႈ ၸဵတ်းတီႈ ဢဝ်တင်ႈတႄႇ ပထမ တုတိယ တတိယ ၸတုတ်ႉထ တူၺ်းပလၢင်ႇယူႇ ဢမ်ႇၽႅပ်ႉတႃ 7 ဝၼ်း၊ ၼင်ႈတူၺ်းပလၢင်ႇယူႇ 7 ဝၼ်း။ ၽၢႆႇသၢင်းၸႅၼ်ႇယူႇ 7 ဝၼ်း၊ ၸုၵ်းယူႇ 7 ဝၼ်း၊ ၼင်ႈယူႇတီႈႁိူၼ်းယတၼႃႇ တီႈၽီၶဝ်မႃးၽၢၼ်ႇႁဵတ်းဝႆႉၼၼ်ႉ ႁိူၼ်းၵႅဝ်ႈႁိူၼ်းသႅင်ၼၼ်ႉ ယၢမ်ႈၵႂႃႇငဝ်ႈ ၼင်ႈငဝ်ႈမႆႉ မၢၵ်ႇၵႅင်း။ ၵႃႈၼႆႉ ပေႃးၾူၼ်တူၵ်းမႃးယဝ်ႉ ၼၵႃးၸင်ႇတေၶိုၼ်ႈမႃးမုင်း ဢဝ်ႁွၼ်မၼ်းမႃးတႃႉပၼ် ဢဝ်ပႅမ်ႇမၼ်း ဢၼ်ယူႇတၢင်းတႂ်ႈ မိူၼ်ၼင်ႇၵႆႇၼၼ်ႉဝႃႈ ၼၵႃးၼႆႉ။ ပေႃးတူဝ်ပီႈ တူဝ်ပူႇၼႆႉ မၼ်းတေမီးႁွၼ်ဝႃႈ၊ ပေႃးတူဝ်မႄႈ ဢမ်ႇမီးႁွၼ်ဝႃႈ ၼၵႃးၼႆႉ။ မၼ်းမိူၼ်ၵႆႇဝႃႈ၊ မိူၼ်ၶေႃးၵႆႇၼၼ်ႉဝႃႈ။ ဢဝ်ဢၼ်မိူၼ်ၶေႃးၵႆႇမၼ်း မႃးႁႄႉၽြႃးပဵၼ်ၸဝ်ႈႁဝ်းဝႆႉ တီႈလႂ် 7 တီႈ 7 ဝၼ်းၼႃႇ။ ပေႃးႁဝ်းတေဢဝ်ၼႆႉ မႃးတႅင်ႈၼိူင်းၼႆ ဢၼ်ႁဝ်းၼႆႉ သမ်ႉပဵၼ်မိူၼ်ၼၼ် ပိူင်ၽႃႉဢႆႈလိၼ်ၼႃႇ။ ၸင်ႇဝႃႈ ဢဝ်ႁူဝ်ႁဵတ်းႁၢင် ဢဝ်ႁၢင်ႁဵတ်းႁူဝ်ၼၼ်ႉၼႃႇ။ လွၵ်းလၢႆးၼႆႉၵေႃႈ ပဵၼ်လွင်ႈဢၼ်လမ်ႇလွင်ႈၼင်ႇၵဝ်ႇ။ လွင်ႈပိတၵၢတ်ႈသၢမ်ၵွင်ၼၼ်ႉၼႆႉၵေႃႈ ပေႃးဢဝ်ႁၢင်ႁဵတ်းႁူဝ် ဢဝ်ႁူဝ်ႁဵတ်းႁၢင်ၼႆႉၵေႃႈ ၸၢင်ႈၽိတ်းၸၢင်ႈပိူင်ႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈတႄႉဝႃႈ ဢၽိထမ်ႇ သုတ်ႉတၼ်ႇ ဝိၼႆးၼၼ်ႉ ၵႃႈပၢၼ်ၽွင်းယၢမ်းလဵဝ် ပိူၼ်ႈသမ်ႉသွၼ်ဝႃႈ သုတ်ႉတၼ်ႇ ဝိၼႆး ဢၽိထမ်ႇမႃႇ။ တီႈတႄႉ ဢၽိထမ်ႇမႃႇၼႆႉ မၼ်းၵိူတ်ႇဢွၼ်တၢင်း။ ဢၽိထမ်ႇမႃႇၼႆႉ မၼ်းၵပ်းၶၢႆႇလွင်ႈၸႂ်ဢႃႈ ႁွင်ႉဝႃႈ ဢၽိထမ်ႇမႃႇ။ ၵွပ်ႈပိူဝ်ႈ မိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼၼ်ႉ ၵူၼ်းဢၼ်ၽိတ်းသိၼ်ၽိတ်းထမ်းၵေႃႈ ဢမ်ႇပႆႇမီးတိူဝ်ႉ။ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၽြႃးမႂ်ႇမႂ်ႇ ၵႂႃႇၶျွတ်ႈဢဝ်ပၼ်ႇၸဝၵ်ႉၵီႇႁႃႈၸဝ်ႈ ဢွၼ်တၢင်းသုတ်း။ ပေႃးႁေႃးတြႃးၵႂႃႇၼႂ်းႁၵ်ႉၶၢဝ်းတၢင်းႁူႉ လိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈၼႆႉၵေႃႈ ၶဝ်ၸဝ်ႈႁႃႈပႃးၼၼ်ႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၵိူတ်ႇမႃးပဵၼ်ဢႁိၽိၵ်ႉၶုၼႆႉၵေႃႈ ဢမ်ႇလူဝ်ႇလႆႈႁဵတ်းသင်လွင်ႈ ဢမ်ႇလူဝ်ႇလႆႈႁဵတ်းတႂ်ႈႁဵတ်းၼိူဝ်ဢႃႈ။ ၶူၼ်ႁူဝ်တီႈဢၼ်ယၢဝ်းၼၼ်ႉၵေႃႈ ယဵၼ်းၵေႃႈပဵၼ်ၵဵင်ႈၵႂႃႇ၊ ၼူတ်ႇတီႈဢၼ်ယဵၼ်းယၢဝ်းၼၼ်ႉၵေႃႈ ထႃၵႂႃႇႁင်းၵူၺ်းမၼ်း။ ၶူဝ်းၼုင်ႈၶဝ်ၼၼ်ႉၵေႃႈ ယဵၼ်းပဵၼ်ၽႃႈသင်ႇၵၢၼ်းၵႂႃႇ၊ ဢမ်ႇလူဝ်ႇၵႂႃႇႁႃပေႃႈဢွၵ်ႇမႄႈဢွၵ်ႇ၊ ဢမ်ႇလူဝ်ႇၵႂႃႇႁႃပေႃႈၸၢင်းမႄႈၸၢင်းတီႈလႂ်ဢႃႈ၊ မၼ်းတိုၼ်းၵိူတ်ႇၶိုၼ်ႈမႃး။ ဢႁိၽိၵ်ႉၶုၼႆႉၵေႃႈ ပဵၼ်ၸဝ်ႈမၢတ်ႇထဵမ်ႇ မိူၼ်ၼင်ႇ ဢႃႇယုဝႃႇၸဝ်ႈမီးယူႇ 50 ပၢၵ်ႇ။ ႁဵတ်းၸိူင်ႉၼႆ ၼႂ်းၶၢဝ်းတၢင်းၼႆႉၵေႃႈ မၼ်းၸဝ်ႈၸင်ႇတေၵႂႃႇၶျွတ်ႈဢဝ် ၸၢႆးတိသႃႉၶဝ်ၸိူဝ်းၼႆႉၼႆသမ်ႉ ၸဝ်ႈပဵၼ်ဢႁိၽိၵ်ႉၶုမူတ်းၼႃႇ။ ဝိၼႆးၼႆႉ မၼ်းပႆႇၵိူတ်ႇတိူဝ်ႉ။ ၸင်ႇဝႃႈ ဢၽိထမ်ႇမႃႇၼႆႉ ၵိူတ်ႇၶိုၼ်ႈဢွၼ်တၢင်း။ ၵေႃႈၼႆ ဝၢႆးသေ ၽြႃးပဵၼ်ၸဝ်ႈႁဝ်း ဢွၵ်ႇဝႃႇမႃးယဝ်ႉ ပေႃးၸမ် 2 ဝႃႇ 3 ဝႃႇမႃးၼႆႉ ၸင်ႇတေၵႂႃႇၶျွတ်ႈဢဝ်ပေႃႈမၼ်းၸဝ်ႈ တီႈဢၼ်ယူႇၼႂ်းမိူင်းၵပိလဝုတ်ႉၼၼ်ႉ ၸင်ႇတေၵႂႃႇႁေႃးလွင်ႈတၢင်းသုတ်ႉတၼ်ႇ။ ၵေႃႈၼႆ သုတ်ႉတၼ်ႇၼႆႉ ၸင်ႇတေၵိူတ်ႇၶိုၼ်ႈ ၼမ်ႇပၢတ်ႈသွင်။ ဝၢႆးသေဢၼ် ၵေႃႉဢၼ်ႁူမ်ႈၵိူတ်ႇ ၼေႃႇလွင်းၸဝ်ႈႁဝ်း မိူဝ်ႈယင်းတိုၵ်ႉပဵၼ်သိတ်ႉထတ်ႉထၼၼ်ႉၼႆႉၵေႃႈ သမ်ႉၶိုၼ်းၶဝ်ႈမႃးၼႂ်းသႃႇသၼႃႇ ဢၼ်ၸႃႉပဵၼ်ၸိူဝ်ႉၶိူဝ်းပီႈၼွင်ႉၸိူဝ်းၼၼ်ႉ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇ ၸဝ်ႈၼၼ်ႇတၶဝ် ၸဝ်ႈဢုပႃႇလိၶဝ် ၸဝ်ႈဢၼုရုတ်ႉထၶဝ်ၼၼ်ႉၼႆႉၵေႃႈ ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း ၼၼ်ႉၵေႃႈ ၶိူဝ်းသႃႇၵီႇၶဝ်ၼၼ်ႉ ဢွၼ်ၵၼ်ၶဝ်ႈမႃးၼႂ်းသႃႇသၼႃႇ။ ၵေႃႈၼႆ မၢင်ၽဝ်ႇမၢင်ၵေႃႉ ဢမ်ႇႁူႉၼႃႇ။ ပေႃးမႃးယဝ်ႉ ပေႃး ဢၼ်ၸႃႉမီးမေးၵေႃႈမီးလူး။ ပေႃးမႃး ပေႃးၵၢင်ၶမ်ႈ ပေႃးၵႂႃႇၼွၼ်းႁေႃၼွၼ်းႁိူၼ်းၸိူင်ႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈပိင်းယႅပ်ႈ ပိင်းယႅပ်ႈ ပိင်းယႅပ်ႈဝႃႈ ဢၼ်ၼၼ်ႉ မၼ်းလီႁဵတ်း။ ဝိၼယၼႆႉ မၼ်းၸင်ႇလႆႈၵိူတ်ႇၶိုၼ်ႈမႃးတၢင်းလင်။ ၸင်ႇဝႃႈ ဢၽိထမ်ႇမ သုတ်ႉတၼ်ႇ ဝိၼႆးၼႆႉ ဢၼ်ၼႆႉၵေႃႈ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆၵေႃႈ မၼ်းၸင်ႇလႆႈႁူႉတီႈပွင်ႇမၼ်းၼႃႇ။ ႁူဝ်ၵေႃႈပဵၼ်ႁူဝ် ႁၢင်ၵေႃႈပဵၼ်ႁၢင်ဢႃႈ။ မိူၼ်ၼင်ႇ ဢရိယမၵ်ႉၵ ပႅတ်ႇပိူင်ၼၼ်ႉ သဵၼ်ႈတၢင်းသၢႆၵၢင်ၼၼ်ႉ ၽြႃးပဵၼ်ၸဝ်ႈဝႃႈဝႆႉလီဝႃႈ ပိၺ်ႇၺႃႇ သီႇလ သမႃႇထိ။ ၵူၺ်းၵႃႈ ၵႃႈပၼ်ၽွင်းယၢမ်းလဵဝ် ၵမ်ႈၼမ် ပိူၼ်ႈသမ်ႉဝႃႈ သီႇလ သမႃႇထိ ပိၺ်ႇၺႃႇ။ ဢၼ်ၼႆႉၵေႃႈ မၼ်းၵေႃႈဢဝ်ပိၼ်ၽူၼ်ပႅတ်ႈ၊ ၸွင်ႇဝႃႈ လၢႆးၸၢင်ႉမၼ်းၵေႃႈ ဢဝ်ပိၼ်ၽူၼ်ပႅတ်ႈ။ ၵွပ်ႈပိူဝ်ႈဝႃႈ တေလႆႈမီးသိၼ်မီးထမ်း လီလီငၢမ်းငၢမ်းၵွၼ်ႇၼေႃႈ ၼႆႉ ၸင်ႇလႆႈမီးသမႃႇထိ။ ပေႃးၸႂ်ၼိမ်ၸႂ်သိူဝ်းမႃးယဝ်ႉၼႆႉ ၸင်ႇလႆႈၶဝ်ႈဝိပသ်သၼႃႇ။ သမထၵေႃႈ ယၢင်ႈၶဝ်ႈဝိပသ်သၼႃႇ။ ဢၼ်ၼႆႉၵေႃႈ ဢဝ်ပိၼ်ၽူၼ်ပႅတ်ႈမူတ်း။ ၽြႃးပဵၼ်ၸဝ်ႈ သမ်ႉပေႃးဢဝ်ပိၺ်ႇၺႃႇဢွၼ်ႁူဝ်ၼၼ်ႉၼႃႇ။ ၵမ်ႈၼမ်ၼႆႉ ၵႃႈပၢၼ်ၽွင်းယၢမ်းလဵဝ်ၼႆႉ သမ်ႉမႃးဢဝ်သိၼ်ဢွၼ်ႁူဝ်ၼၼ်ႉၼႃႇ၊ မၼ်းပိူင်ႈၵၼ်ၵႂႃႇပႅတ်ႈၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆ ၵႃႈၸူဝ်ႈမၼ်းတေလႆႈထူပ်းလႆႈၺႃး မၵ်ႉတြႃး ၽူဝ်ႇတြႃးၼႆႉ ဢမ်ႇငၢႆႈငၢႆႈယဝ်ႉ။ ဢၼ်ၶဝ်ႁဵၼ်းဢဝ်လိၵ်ႈဢဝ်လၢႆးၼၼ်ႉ ၸႂ်ႉၶၢဝ်းယၢမ်းဢၢၼ်ႇဢဝ် 10 ပီ 20 ပီ ၵႃႈၸူဝ်ႈတေယဝ်ႉတူဝ်ႈလီငၢမ်းၵႂႃႇ ၼိပ်ႉပၢၼ်ႇၼႆႉ ၶႅၼ်းတေၵႆယဝ်ႉၼႆ မၼ်းႁဵတ်းႁႂ်ႈ ဢၢပ်ႈမိူၼ်ၼင်ႇၼိပ်ႉပၢၼ်ႇၼႆႉ ပဵၼ်ဢၼ်ယၢပ်ႇပႅတ်ႈ။ ၽြႃးပဵၼ်ၸဝ်ႈႁဝ်း ပေႃးႁေႃးတႅၵ်ႇလႅင်းလႅင်းလီလီယဝ်ႉဝႃႈ တေလႆႈဢဝ်ပိၺ်ႇၺႃႇဢွၼ်ႁူဝ်ၼႃႇၼႆ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်ပိၺ်ႇၺႃႇၵမ်းလဵဝ်။ ၼႂ်းဢရိယမၵ်ႉၵပႅတ်ႇပိူင် သဵၼ်ႈတၢင်းမၵ်ႉ သဵၼ်ႈတၢင်းသၢႆၵၢင်ၼႆႉ ၸွင်ႇဝႃႈ သဵၼ်ႈတၢင်းသၢႆၵၢင်ၼႆႉ မၼ်းဢမ်ႇၸႂ်ႈဝႃႈ ဢဝ်ၸႂ်ႁဝ်းဝႃႈ ဢဝ်ၸွမ်းၽြႃးပဵၼ်ၸဝ်ႈသွၼ်ၼႃႇ။ ပေႃးတေဝႃႈတႄႉ သဵၼ်ႈတၢင်းသၢႆၵၢင်ၼႆႉ တေလႆႈဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ်။ ၵူၺ်းၵႃႈ တေဢဝ်ၺၢၼ်ႇဢၼ်ၼိုင်ႈဢၼ်လဵဝ်လႄႈ သမ်ႉဢဝ်သီႇလလႄႈ သမႃႇထိ ၵိုၵ်းၸွမ်းၽႃၸွမ်းၵေႃႈ ဢမ်ႇလႆႈၼင်ႇၵဝ်ႇ။ တေလႆႈမီးဢထိထၢၼ်ႇ။ ၵွပ်ႈပိူဝ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်ပိၺ်ႇၺႃႇ၊ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်သိၼ်၊ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼၼ်ႉ ပဵၼ်သမႃႇထိ။ တင်းသဵင်ႈၼႆႉ မီးပႅတ်ႇတူဝ်၊ ပေႃးယေႃႇမႃး မီးသၢမ်တူဝ်၊ ပိၺ်ႇၺႃႇ သီႇလ သမႃႇထိ။ ၼႂ်းသၢမ်ဢၼ်သၢမ်ပႃးၼႆႉ သၢမ်ၸုမ်းၼႆႉ ဢဝ်ႁဵတ်းၽွမ်ႉၵၼ်ၼႆလႄႈ ယၢင်ႈၵႂႃႇ မၼ်းၸင်ႇတေထိုင်ပဝ်ႉမၢႆ။ ၵွပ်ႈၼၼ် ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ် ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ ၵူၺ်းၵႃႈ သဵၼ်ႈတၢင်းသၢႆၵၢင်ၼၼ်ႉ ပေႃးႁဝ်းၼင်ႈၵႂႃႇယဝ်ႉ ၼႂ်းၶၢဝ်းယၢမ်းမၼ်း ဢမ်ႇပႆႇထိုင်တီႈထိုင်တၢင်း မိူၼ်ၼင်ႇႁဝ်းဢွၵ်ႇၶၢဝ်းတၢင်းၼၼ်ႉၼႃႇ ယင်းဢမ်ႇပႆႇထိုင်တီႈၵေႃႈ ႁဝ်းယႃႇပေၵိုင်ႉၵၢင်ႉ ၵိုတ်းတိူဝ်ႇၵႂႃႇတိၵ်းတိၵ်းဢႃႈ။ မိူၼ်ႁဝ်းလူင်းႁိူဝ်းၶီႇႁိူဝ်းၼၼ်ႉၼႃႇ မၼ်းယင်းဢမ်ႇပႆႇထိုင်ၾင်ႇၼႆၵေႃႈ ႁဝ်းယႃႇပေၵိုင်ႉၵၢင်ႉဝႅၼ်လူင်းဢႃႈ။ ပေႃးမၼ်းထိုင်ၾင်ႇ ႁဝ်းဝႅၼ်လူင်းၼႆၵေႃႈ ႁူႉဝႃႈၸူမ်။ ၵွပ်ႈပိူဝ်ႈႁဝ်းဝႅၼ်လူင်းၼေႃႈ ႁိူဝ်းၼႆႉမၼ်းၵိုၵ်းၽၢႆၵႂႃႇ ၶဝ်ႈၵၢင်ယူႇ တိုၵ်ႉၵႂႃႇလိုတ်ႉလိုတ်ႉယူႇ။ ၵူၺ်းၵႃႈ ႁဝ်းသမ်ႉဢမ်ႇၶႂ်ႈၵႂႃႇလႄႈ ဝႅၼ်လူင်းၵေႃႈ ႁူႉဝႃႈမၼ်းတိုၼ်းတေၸူမ်ၼႆ။ တၢင်းလင်ၼႆႉ တၢင်းၶၢင်ႈတၢင်းသင်ၸိူဝ်းၼႆႉ မၼ်းဢမ်ႇမီးတီႈၵိုတ်းတီႈလိုဝ်ႈလူး။ လိူဝ်သေပေႃးလူင်းၵေႃႈၸူမ်ဢႃႈ။ ၸူမ်ၸိူဝ်းဢႃႈ ၸူမ်ယူႇၼႂ်းဢပႄႇသီႇၽုမ်ႇမိ၊ ၸူမ်ယူႇၼႂ်းသတ်ႉတဝႃႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼႆႉ။ ၵွပ်ႈပိူဝ်ႈၼၼ် ႁဵတ်းသင်ၵေႃႈ ႁဵတ်းႁႂ်ႈမၼ်းပေႃးထိုင်တီႈထိုင်တၢင်း၊ ႁဵတ်းသင်ၵေႃႈ လူဝ်ႇႁဵတ်းတႄႉတႄႉ၊ ႁဵတ်းၵၢၼ်ဢၼ်လႂ်ၵေႃႈ ပေႃးမၼ်းဢမ်ႇႁဵတ်းတႄႉၵေႃႈ မၼ်းဢမ်ႇဢွင်ႇ။ ႁဵတ်းၵၢၼ်ပၢႆးမၢၵ်ႈမီးလီပဵၼ်ၵေႃႈ မိူၼ်ၼၼ်လႄႈ၊ ႁဵတ်းသင်ၵေႃႈ လူဝ်ႇႁဵတ်းတႄႉတႄႉ လူဝ်ႇပႃးဢူၵ်းပႃးၸႂ် တီႈဢၼ်တူဝ်ၸဝ်ႈၵဝ်ႇႁဵတ်းၼႆႉ။ ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးတေႁဵတ်းလီၼၼ်ႉ ႁိုင်ပေႃးလႆႈမၵ်ႉတြႃး ၽူဝ်ႇတြႃး ႁိုင်ပေႃးႁွတ်ႈထိုင်ၼိပ်ႉပၢၼ်ႇ။ ပေႃးတေမိူၵ်ႈၼႆၵေႃႈ ႁိုင်ပေႃးယူႇၵူၼ်ႈၼႃးရၢႆးၵမ်းလဵဝ်ဢႃႈ။ ပေႃးတေမိူၵ်ႈၵေႃႈ လူဝ်ႇမိူၵ်ႈသုတ်းသုတ်းၼၼ်ႉၼႃႇ။ ပေႃးတေလီၵေႃႈ ႁိုင်ပေႃးလႆႈၼိပ်ႉပၢၼ်ႇ။ ပေႃးတေႁဵတ်းလွင်ႈတၢင်းလီၼႆႉ ၵႂႃႇတိုၵ်ႉယူႇၼႂ်းတႃႇၼ သီႇလၵူၺ်း မၼ်းဢမ်ႇယဝ်ႉ၊ တိုၵ်ႉယူႇတႃႇၼ သီႇလ သမထၵူၺ်း မၼ်းဢမ်ႇယဝ်ႉ။ ၶွင်သမထ တီႈဢၼ်မၼ်းႁႄႉႁပ်ႉတပ်ႉဝႆႉ ဝိပသ်သၼႃႇၼႆႉ မၼ်းပေႃးမီးယူႇ 40 ပိူင်ၼၼ်ႉၼႃႇ။ ဢၼုသတိ 10၊ ဢသုၽ 10၊ ၵသႅင် 10၊ ၽြူမ်ႇမဝိႁၢၼ်သီႇ၊ ဢႃႇႁႃႇရပတိၵုၼ်းၼိုင်ႈ၊ ဢရုပ်ႈသီႇ ၸိူဝ်းၼႆႉ မၼ်းပေႃးႁႄႉႁပ်ႉတပ်ႉဝႆႉ ဝိပသ်သၼႃႇၼႃႇ။ ဝိပသ်သၼႃႇဝႃႈၼၼ်ႉ ပဵၼ်တူဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၵူၺ်း ႁွင်ႉဝႃႈ ဝိပသ်သၼႃႇ။ လွင်ႈတၢင်းသၽႃႇဝပဵၼ်လူႉ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ ၼႆႉႁွင်ႉဝႃႈ ဝိပသ်သၼႃႇ။ ၵူၺ်းၵႃႈ လွင်ႈတၢင်းဢၼိၸ်ႉၸ တုၵ်ႉၶၵေႃႈ မၼ်းပႆႇဝႃႈထိုင်တီႈယွတ်ႈ ဝိပသ်သၼႃႇတႄႉတႄႉ။ ဢၼ်ယွတ်ႈ ဢၼ်ၸိၵ်း ဢၼ်ၸွမ် ၶွင်ဝိပသ်သၼႃႇတႄႉတႄႉၼႆႉ ပဵၼ်ဢၼတ်ႉတၼႆႉၵမ်းလဵဝ်။ ပေႃးႁၼ်ဢၼတ်ႉတ မၼ်းႁၼ်လႆႈထိုင်ဢၼိၸ်ႉၸ လႄႈ တုၵ်ႉၶ။ ပေႃးဝႃႈမၼ်းႁၼ်ဢၼိၸ်ႉၸၼႆ မၼ်းဢမ်ႇႁူႉၸၵ်းတုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတတိူဝ်ႉ။ ပေႃးႁၼ်တုၵ်ႉၶၵေႃႈ မၼ်းႁၼ်ဢၼိၸ်ႉၸ ၵူၺ်းၵႃႈဢမ်ႇႁၼ်ဢၼတ်ႉတ။ ၵူၺ်းၵႃႈ ပေႃးမၼ်းႁၼ်ဢၼတ်ႉတၼႆၵေႃႈ မၼ်းႁၼ်လႆႈထိုင်ဢၼိၸ်ႉၸ လႄႈ တုၵ်ႉၶၵမ်းလဵဝ်။ ၵွပ်ႈၼၼ်လႄႈ ဢၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်ၵၼ်ယူႇ လွၵ်းလၢႆးပိူင်ၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ ပၼ်ၸဝၵ်ႉၵီႇႁႃႈၸဝ်ႈၵေႃႈ ပိူဝ်ႈဝႃႈ ဢၼတ်ႉတဝိပသ်သၼႃႇၼႆႉ မၼ်းပဵၼ်လွၼ်ႉပဵၼ်ၵႅၼ်ႇ ပဵၼ်ၸိၵ်းပဵၼ်ၸွမ် ပဵၼ်ပရမတ်ႉ ပဵၼ်တီႈဢၼ်ၶဝ်ႈၸႂ်ငၢႆႈငၢႆႈ ႁဝ်းလူဝ်ႇမေႃယွမ်းႁပ်ႉလႆႈၵႄႈ။ မၼ်းပေႃးမီးၵိင်ႇမီးၽိူဝ်မီးဝႆ မၼ်းၵႃႈႁိုဝ် ပေႃးဢဝ်မဵဝ်းလွၼ်ႉၵေႃႈ ပဵၼ်လွၼ်ႉမၼ်းၼႃႇ။ ဝႃႈ သဵၼ်ႈတၢင်းသိုဝ်ႈသိုဝ်ႈ ဢမ်ႇၵိုတ်း ဢမ်ႇၶၢင်ႉ ဢမ်ႇၵွင်ႉ ဢမ်ႇၶမ်ယဝ်ႉဢႃႈ။ ၸွင်ႇဝႃႈ ပေႃးႁတ်းၵေႃႈ မၼ်းလႆႈ၊ ပေႃးၶႆႈၵေႃႈ မၼ်းယႃႉၼၼ်ႉၼႃႇ။ မၼ်းတေၶဝ်ႈၸႂ်ငၢႆႈၼၼ်ႉၼႃႇ။ ဢၼတ်ႉတၼႆႉ ပွင်ႇဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈမၼ်းပဵၼ်ယူႇ ပေႃႇယူႇ မီးယူႇၼၼ်ႉ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ မႃးဝူၼ်ႉတူၺ်း ထၢၼ်ႇထႃႇၸိၵ်းဢဝ် တေႃႇပၢႆတိၼ်ၼႆႉ တီႈဢၼ်ႁဝ်းပဵၼ်ၶိူင်ႈမိုဝ်း ၸႂ်ႉၵႂႃႇ ၸႂ်ႉပႆ ၸႂ်ႉလုၵ်ႉ ၸႂ်ႉၼင်ႈ ၸႂ်ႉၼွၼ်း ႁူႉၸႂ်ၼႆႉၼႆႉ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ တီႈမၼ်းပဵၼ်ယူႇ မီးယူႇၼႆႉၼႆႉ ႁဝ်းၵေႃႈ ၸွမ်းဢူၵ်းၸွမ်းၸႂ် ဢဝ်မၼ်းဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်။ ၵူၺ်းၵႃႈ လွၵ်းလၢႆးတၢၼ်ႇႁဝ်း တေသၢၼ်ၶတ်းမၼ်းလႆႈၼႆႉ ပေႃးတေႁဵတ်းၸိူင်ႉၼႆ လႃးလႃးတႄႉ ဢမ်ႇလႆႈယဝ်ႉ။ ပေႃးမၼ်းၸဵပ်းၵူၼ်ႈၶိုၼ်ႈ မိူၺ်ႈၵႅၼ်ႇမႃးယူႇ ဢမ်ႇလီၵိၼ်ဝၢၼ်မႃးၵေႃႈ မၼ်းၵေႃႈႁႃလွၵ်းလၢႆး တႃႇတေၸႂ်ႉ တႃႇတေသွႆ တႃႇတေသင်ႇၼႆႉသင်ႇၼၼ်ႉ။ ႁဝ်းၵေႃႈသမ်ႉႁိူဝ်ႉမႃး ၵူႈမိူဝ်ႈၵူႈဝၼ်း ထဝ်ႈမႃးၵူႈမိူဝ်ႈၵူႈဝၼ်း ပဵၼ်မႃးယူႇၵူႈမိူဝ်ႈၵူႈဝၼ်း တၢႆမႃးယူႇ တေၸမ်တၢႆမႃးယူႇ ၵူႈမိူဝ်ႈၵူႈဝၼ်းၼႆႉ ႁဝ်းသမ်ႉတေၸွမ်းဢူၵ်းၸွမ်းၸႂ် ၸႂ်ၵေႃႈမၼ်းၽိတ်းပိူင်ႈ ၸႂ်ၵေႃႈမၼ်းပိူင်ႈၵႂႃႇတီႈလႂ် တိုၵ်ႉမိူၼ်ၵဝ်ႇမိူၼ်လိူမ်။ ၵိလေႇသႃႇဝႃႈၼၼ်ႉ တႃႇတေယူတ်းယွမ်းလူင်း သမ်ႉမီးသမ်ႉတူဝ်တွၼ်းၼမ်လိူဝ်ၵဝ်ႇ။ ႁဵတ်းဢၼ်လႂ်မႃးသေတႃႉၵေႃႈယဝ်ႉယဝ်ႉ ဢႃႇယုဢသၢၵ်ႈၵႄႇထဝ်ႈမႃးၼႆၵေႃႈ လွင်ႈတႃႇၼတၢင်းလီ လွင်ႈသိၼ်သီႇလ ဢၼ်ႁဝ်းလႆႈယၢမ်ႈသွၵ်ႈတႄႇ လႆႈယၢမ်ႈၸိုဝ်ႈယၢမ်ႈၵႂႃႇ ဢၼ်ႁဝ်းလႆႈၵႂႃႇၼင်ႈၽႃႇဝၼႃႇၵေႃႈ ပေႃးဝႃႈမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ ယင်းတိုၵ်ႉမိူၼ်ၵဝ်ႇ ယင်းၶႅၼ်းလိူဝ်ၼႃႇသေၵဝ်ႇထႅင်ႈ။ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈၵူႈပွၵ်ႈ ဢၼ်ဝႃႈၵူႈပွၵ်ႈၵႂႃႇပၢၼ်ၽွင်းယၢမ်းလဵဝ်ၵေႃႈ မိူၼ်ၵၼ်ဢႃႈ။ ၵူၼ်းဢၼ်မၼ်းယၢမ်ႈၵႂႃႇၶဝ်ႈတြႃးၼႆႉ မိူဝ်ႈပႆႇၶဝ်ႈတြႃးၼႆႉၵေႃႈ ဢမ်ႇပေႃးဢုပ်ႇၼမ်လၢတ်ႈၼမ် ဢမ်ႇပေႃးၵႆႉပွင်ႉၵႆႉထႃႈၵႆႉလၢဝ်။ ၵူၺ်းၵႃႈ ၵႂႃႇၶဝ်ႈတြႃးမႃးၼႆႉ ၵမ်းၵေႃႈၼမ် သူပ်းၵေႃႈၼမ် ၶီၸႂ်လမ်။ မဵဝ်းပိူၼ်ႈၶဝ်ႈၵၢၼ်တြႃးၼႆႉ လေႃးၽလူဝ်ႇၵေႇ တေႃးသလူဝ်ႇၵေႇ မေႃးႁ မႃႇၼ တိတ်ႉထိ ၵိလေႇသႃႇၼႆႉ မၼ်းလူဝ်ႇယွမ်းလူး။ ဢၼ်ၼႆႉသမ်ႉ တူဝ်တွၼ်းလိူဝ်ၼႆႉ ဢမ်ႇၸႂ်ႈပဵၼ်တြႃးယူႇ။ လၢၼ်ၶဝ်ၵႆႉဝႃႈၵႆႉပွင်ႇ ဢၼ်ၼၼ်ႉ ပွင်ႇဝႃႈ မၼ်းၽိတ်းလၢႆးမၼ်းၼႃႇ၊ မၼ်းဢမ်ႇၸႂ်ႈလၢႆးမၼ်းတႄႉ။ ပေႃးဝႃႈ မၼ်းပဵၼ်လၢႆးမၼ်းတႄႉ လေႃးၽၼေႃႈ ၵႃႈလႂ်ၶႂ်ႈပဵၼ်ၼမ်ၼႆႉ မၼ်းတေၵႄႇ။ တေႃးသၼေႃႈ ၶီၸႂ်လမ်ၸႂ်ၵမ်ၼၼ်ႉ ပေႃးမႃးႁဵတ်းၵၢၼ်တြႃး ပေႃးမၼ်းထုၵ်ႇမႅၼ်ႈၼႆၼႆႉ တေႃးသဢၼ်ႁဝ်းယၢမ်ႈမီး မၼ်းၵေႃႈၵႄႇလူင်း ဢဝ်လူင်း တေႃႇထိုင်မၼ်းပေႃးဢမ်ႇမီးဢႃႈ။ လွင်ႈလေႃးၽဢၼ်ၶႂ်ႈလႆႈၶႂ်ႈပဵၼ်ၵေႃႈယွမ်းလူင်း၊ တေႃးသဢၼ်ၶီလႆႈၸႂ်ၵမ်ၵေႃႈယွမ်းလူင်း၊ မေႃးႁဢၼ်ႁဝ်းဢမ်ႇႁူႉၼၼ်ႉၵေႃႈႁူႉမႃး၊ မႃႇၼဢၼ်ႁဝ်းမီးလွင်ႈတၢင်းၽႅၼ်သုင် ၼၼ်ႉၼႆၵေႃႈ မၼ်းၵေႃႈမေႃယွမ်းပိူၼ်ႈမႃး။ တိတ်ႉထိ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႃႈ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆႉ မၼ်းမီးၼႆၵေႃႈ မၼ်းၵေႃႈမေႃယုမ်ႇမႃး။ ဢေႃႈ မီးတႄႉ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ လွင်ႈတၢင်းၶၢၼ်ႉ လွင်ႈတၢင်းၸႂ်ၽူင်ႉၸႂ်ပိဝ် လွင်ႈတၢင်းၵူဝ်တၢင်းဢၢႆၵေႃႈ မေႃမီးမႃး။ ဢၼ်ၼၼ်ႉၼႃႇ ပွင်ႇဝႃႈ ဢၼ်ႁဝ်းယၢင်ႈတၢင်းမႃးၼႆႉ မၼ်းမၢၼ်ႇမႅၼ်ႈ။ ပေႃးမႃးထတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ လွင်ႈၵိလေႇသႃႇ 10 တူဝ် 10 ပိူင်ၼႆႉ မၼ်းၶၢတ်ႇပုတ်းလႆႈၼႆၵေႃႈ ၵူၺ်းၵႃႈ မၼ်းယွမ်းလူင်းလႆႈယူႇၼႆ။ ၼႆႉပွင်ႇဝႃႈ သဵၼ်ႈတၢင်းႁဝ်းၼႆႉ မၼ်းၸိုဝ်ႈၸႂ်ႈမၢၼ်ႇမႅၼ်ႈယဝ်ႉဢႃႈ။ သဵၼ်ႈတၢင်းတီႈဢၼ်ႁဝ်းႁဵတ်းၼႆႉ ၸႂ်ႈယဝ်ႉဢႃႈ။ ၵူၺ်းၵႃႈ ႁဝ်းလူဝ်ႇႁတ်း ၼင်ႇႁိုဝ်လႄႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၼႂ်းၵိလေႇသႃႇ 10 တူဝ်ၼႆႉ ၼင်ႇႁိုဝ်လႄႈ မၼ်းတေၵွႆပႅတ်ႈသွင်တူဝ်ၼႆႉၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းၵွႆပႅတ်ႈလႆႈ။ ပေႃးႁဵတ်းႁႂ်ႈမၼ်းၵွႆပႅတ်ႈလႆႈယဝ်ႉၼႆၵေႃႈ ဢပႄႇသီႇၽုမ်ႇ မီးဢၼ်ႁွင်ႉဝႃႈ တုၵတိပုင်ႇ မီးယူႇသီႇၽုင်ႇၼႆႉ ႁဝ်းတေဢမ်ႇလႆႈၵႂႃႇတႄႇပတိသၼ်ႇထေႇထႅင်ႈယဝ်ႉ။ ၼႂ်းၸဵတ်းၸၢတ်ႈၼႆႉၵေႃႈ ၶဝ်ႈသူၼ်မႁႃၶမ်း ၵေႃႈဝႃႈ ၸွတ်ႇထိုင်တီႈၽြႃးပဵၼ်ၸဝ်ႈ ၵူႈသူသႅၼ်ပႃး ပၸ်ႉၸေႇၵပုတ်ႉထၶဝ်ၸဝ်ႈ ရႁၼ်းတႃႇၶဝ်ၸဝ်ႈ ဢရိယႃႇၶဝ်ၸဝ်ႈ တီႈဢၼ်ယူႇတီႈလႂ်ၵေႃႈ ႁဝ်းၵေႃႈတေလႆႈၵႂႃႇယူႇတီႈၼၼ်ႈ။ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ။ ယၢင်ႈၸွမ်းသဵၼ်ႈတၢင်းဢၼ်လႂ်ၵေႃႈ ႁဝ်းတေၵႂႃႇထူပ်း ၵေႃႉဢၼ်ယၢင်ႈတၢင်းၵႂႃႇသဵၼ်ႈတၢင်းဢၼ်ၼၼ်ႉ။ ၼႂ်းပဝ်ႉမၢႆၽြႃးပဵၼ်ၸဝ်ႈၼႆႉ ပဵၼ်ၼႆ။ ၵူၺ်းၵႃႈ တႃႇတေယၢင်ႈၸွမ်းၼၼ်ႉ တေႁႂ်ႈမၼ်းမီးလွင်ႈတၢင်းတိတ်းထွင်ႈၶမ်ၸႂ်၊ ၸႂ်တိတ်းၼႆႉ ၸႂ်တိတ်းၼႃႈ ၸႂ်တိတ်းလုၵ်ႈတိတ်းလၢင်း ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းဢွင်ႈတီႈၼႃႈတီႈလၵ်းထၢၼ် ၸႂ်တိတ်းဢုတ်ႉၸႃႇၶူဝ်းၶွင်ယတၼႃႇ ၸႂ်တိတ်းၸိူဝ်ႉတိတ်းၶိူဝ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းတေလႆႈမႃးၽိုၵ်း မေႃပွႆႇၽႃႈဝၢင်းဝႆႉ။ ၶွင်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်းၼၼ်ႉ မၼ်းဝႅၵ်ႇဝႆႉၼႃႇ၊ မၼ်းၵဵပ်းသိမ်းဝႆႉၼႃႇ၊ ၼၼ်ႉၼမ်ဢဝ်ၼမ်ထႅင်ႈ၊ မၼ်းဝႅၵ်ႇဢဝ်ၵေႃႈ ၼၵ်းဢဝ်ၼၵ်းထႅင်ႈ။ ၼႂ်းၽြႃးပဵၼ်ၸဝ်ႈႁဝ်း သမ်ႉသွၼ်ႁႂ်ႈၵွၵ်းဢွၵ်ႇသဵင်ႈသဵင်ႈ၊ ယႃႇပေဢဝ်မႃးတိတ်းၸပ်းၵပ်းဝႆႉ ၼႂ်းတူဝ်ၼႂ်းၸႂ်။ တီႈဢၼ်ပဵၼ်ၶွင်တၢင်းၼွၵ်ႈၵူၺ်းတႄႉ ဢမ်ႇထုၵ်ႇလီဢဝ်မႃးယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၶွင်ႁဝ်း။ တေႃႈၼင်ႇတူဝ်ႁဝ်း တီႈဢၼ်ႁဝ်းဢဝ်ၵႂႃႇဢဝ်မႃး မိူဝ်ႈလဵဝ်ၼႆႉၵေႃႈ ယင်းဢမ်ႇၸႂ်ႈၶွင်ႁဝ်း။ ဢမ်ႇထုၵ်ႇလီဢဝ်မႃးယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်တူဝ်ႁဝ်းၸႂ်ႁဝ်းၼၼ်ႉ။ တူဝ်ၼႆႉၵေႃႈ ယင်းဢမ်ႇၸႂ်ႈၶွင်ႁဝ်း၊ ၸႂ်ၼႆႉၵေႃႈ ယင်းဢမ်ႇၸႂ်ႈၶွင်ႁဝ်း။ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ တေလႆႈမေႃၽိုၵ်းၽႃႈဝၢင်း တင်းမူတ်းတင်းသဵင်ႈ မၼ်းၸင်ႇတေၵႂႃႇလႆႈ။ ၼႆႉ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မိူင်းၽီမိူင်းသၢင် ပိူၼ်ႈႁွင်ႉဝႃႈ သုၶၼႂ်းမိူင်းၵူၼ်းၼႆသင်၊ သုၶၼႂ်းမိူင်းၽီၼႆသင်၊ သုၶၼႂ်းမိူင်းသၢင်လႄႈ သုၶၼိပ်ႉပၢၼ်ႇၼၼ်ႉၼႆသင်ၼႆႉ မၼ်းတေပဵၼ်ၵေႃႉဢၼ် တူဝ်တွၼ်းယူႇ ၸၢမ်ႇပူၺ်ႈယူႇ တေႃႇထိုင်ပေႃးႁွတ်ႈထိုင်ၼိပ်ႉပၢၼ်ႇ။ ၵေႃႉဢၼ်ၸၢမ်ႇပူၺ်ႈ ႁွတ်ႈထိုင်ၼိပ်ႉပၢၼ်ႇၼႆႉ ပဵၼ်သင်ၼႆ ပဵၼ်ဢရိယႃႇသေႃးတႃႇပၼ်ႇ။ ဢၼ်ၼႆႉ ႁဝ်းလူဝ်ႇလႆႈၶတ်းၸႂ် ႁႂ်ႈမၼ်းပေႃး ပိုတ်ႇလႆႈၽတူၼိပ်ႉပၢၼ်ႇ ႁႂ်ႈပေႃးပိၵ်ႉလႆႈၽတူဢပႄႇသီႇၽုမ်ႇမိ။ ႁဝ်းဢမ်ႇပႆႇၶႂ်ႈပဵၼ်ၽဝၸၢတ်ႈသုတ်းထၢႆႉၼႆၵေႃႈ တီႈၵေႇသုတ်းမၼ်းၼႆႉ ၽဝၸၢတ်ႈပၢၼ်ၼႆႉ ႁဝ်းၵိူတ်ႇမႃး ယႃႇပေႁႂ်ႈသုမ်းၼၼ်ႉ။ ၵိူတ်ႇပဵၼ်ၵူၼ်းပုတ်ႉထယဝ်ႉၵေႃႈ ႁႂ်ႈပေႃးလႆႈပဵၼ်ဢရိယႃႇႁႂ်ႈလႆႈ။ ၼႆႉဢႃႉ ပွင်ႇဝႃႈ ၸိုင်တေဢမ်ႇသုမ်းၸူဝ်ႈသုမ်းၸၢတ်ႈ ဢမ်ႇသုမ်းလွၵ်ႇသုမ်းလၢႆ။ ၵူၺ်းၵႃႈ တႃႇတေပိၵ်ႉပႅတ်ႈ ဢပႄႇသီႇၽုမ်ႇမိၵေႃႈ မၼ်းၵေႃႈဢမ်ႇမီးလၢႆးယၢပ်ႇသင်ဢႃႉ။ ႁဝ်းလူဝ်ႇတိုၵ်းတေႃး ဢတ်ႉတတိတ်ႉထိတူဝ်ၼႆႉဢႃႉ ငဝ်ႈဢၵျွင်းတုၵ်ႉၶလူင် ၼႂ်းၵိလေႇသႃႇႁူဝ်သိုၵ်းလူင် 10 တူဝ်ၼႆႉ ဢၼ်ၼႆႉၶႅၼ်ႇလိူဝ်ပိူၼ်ႈဢႃႉ။ ဢတ်ႉတလူင်တူဝ်ၼႆႉ ၶႅၼ်ႇၼႃႇ။ ၵူၺ်းၵႃႈ မၼ်းၶႅၼ်ႇၵႃႈႁိုဝ်သေတႃႉၼႆၵေႃႈ ပေႃးႁူႉလွၵ်းလၢႆးမၼ်း တႃႇတေတေႃႇသူႈမၼ်းၼႆႉ မၼ်းယၢပ်ႇႁႂ်ႈဢိတ်း မၼ်းပဵၼ်ဢၼ်ငၢႆႈလူမ်ပႅတ်ႈဢႃႉ။ ဢၼ်မၼ်းယၢပ်ႇၼႆႉၵေႃႈ ပိူဝ်ႈႁဝ်းဢမ်ႇႁူႉလွၵ်းလၢႆးမၼ်း။ ၸွင်ႇဝႃႈၼင်ႇႁိုဝ်လႄႈ မၼ်းတေ ၵႃႈၸူဝ်ႈႁဝ်းတေႁႃမၼ်းလႆႈၵေႃႈ ဢမ်ႇငၢႆႈ ပေႃးဢမ်ႇႁူႉလွၵ်းလၢႆးမၼ်း။ ၵွပ်ႈပိူဝ်ႈသင် မိူဝ်ႈၵူႈပွၵ်ႈပူၼ်ႉမႃးၼႆႉ ပေႃးမၼ်းမႃး ႁဝ်းပေႃးႁႃလွၵ်းလၢႆးပၢႆႈဢဝ်ၼႃႇ။ ပေႃးၼင်ႈ ပေႃးၸဵပ်းၵူၼ်ႈ ၶိုင်မႆႈၵႅၼ်ႇမႃး ပေႃးဢမ်ႇၶၢမ်ႇလႆႈ ႁဝ်းပေႃးၼိုင်ပၼ်ၽိုၼ်ႉပၼ်တူင်ႉပၼ်ၶၢႆႉပၼ်ဢဝ်လူး။ မၼ်းၼႆႉ မၼ်းတေၸမ်မႃးလႃးလႃးဝႃႈ မၼ်းတေၸမ်မႃးလွႆးလွႆးၼႆႉ ႁဝ်းပေႃးပၢႆႈမၼ်းတိၵ်းတိၵ်းဢဝ်ၼႃႇ။ မၼ်းၵေႃႈသမ်ႉတေၸၢင်ႈၵႂႃႇႁၼ်မၼ်းဢိင်ပွၵ်ႈလႃႈ။ ဢတ်ႉတတိတ်ႉထိ တူဝ်ၵိလေႇသႃႇလူင် တူဝ်ႁူဝ်သိုၵ်းလူင်ၼႆႉ ၵုမ်ႇၵႃႈၺႃးလုၵ်ႈၼွင်ႉတပႄး မၼ်းၶိုင်ပွင်ၵၢၼ်ပၼ်ႁဝ်းတိၵ်းတိၵ်းၵူၺ်းၼႃႇ။ တူဝ်ငဝ်ႈမၼ်းၼႆႉ မၼ်းထၢင်ႇႁၢင်ႈၼင်ႈၵိၼ်ၼွၼ်းၵိၼ်လီၼႃႇ။ မၼ်းပေႃးလႆႈႁိူဝ်ႉလႆႈမွႆႈႁႅင်းဢႃႉ။ ဢမ်ႇထူပ်းမၼ်းလႆႈငၢႆႈငၢႆႈ။ မိူဝ်ႈၵူႈပွၵ်ႈၼႆႉ ႁဝ်းပဵၼ်ၸိူင်ႉၼၼ်ၼေႃႈ၊ ပေႃးႁဝ်းဢမ်ႇႁူႉလွၵ်းလၢႆးမၼ်းၼႃႇ။ မၼ်းၸဵပ်းၵူၼ်ႈၶိုၼ်ႈမႆႈမႃးၵေႃႈ ပေႃးဢမ်ႇၶၢမ်ႇလႆႈၵေႃႈ လုၵ်ႉပၼ်လႄႈ၊ ပေႃးပႆပႆ ပေႃးဢမ်ႇၶၢမ်ႇလႆႈၵေႃႈ ၼင်ႈပၼ်လႄႈ၊ ပေႃးၼင်ႈၼင်ႈ ဢမ်ႇၶၢမ်ႇလႆႈၵေႃႈ ၼွၼ်းပၼ်လႄႈ၊ ပေႃးၼွၼ်းၼွၼ်း ဢမ်ႇၶၢမ်ႇလႆႈၵေႃႈ ၼင်ႈပၼ်လႄႈ၊ ႁဵတ်းၸိူင်ႉၼႆတိၵ်းတိၵ်းၼႃႇ။ တေႁႂ်ႈမီးဢထိထၢၼ်ႇၼၼ်ႉၼႆႉ ႁဝ်းဢမ်ႇယၢမ်ႈမီးလူး၊ ႁဝ်းၵေႃႈဢဝ်ၸႂ်ႁဝ်းဝႃႈ ယူႇၸိုဝ်ႈၵိၼ်ၸိုဝ်ႈ၊ ပေႃးၼွၼ်းၵေႃႉလဵဝ်ၶႅၼ်းႁၢႆႉ ၼင်ႈၵေႃႉလဵဝ်ၶႅၼ်းႁၢႆႉ ဢဝ်ၸႂ်ႁဝ်းဝႃႈၵူၺ်းလူး။ ၸင်ႇဝႃႈ ႁဝ်းမႃးၼင်ႈၽွမ်ႉႁူမ်ႈၵၼ်ၼၼ်ႉၵေႃႈ ပိူၼ်ႈဢမ်ႇၸၢင်ႈႁဵတ်းႁိုဝ်ဢႃႈ၊ ပေႃးဢမ်ႇၸႂ်ႈၶၢဝ်းယၢမ်း ပေႃးပိူၼ်ႈလုၵ်ႉၵေႃႈ ၵေႃႈဢမ်ႇၸၢင်ႈလုၵ်ႉ၊ ပိူၼ်ႈၼိုင်ၵေႃႈ ဢမ်ႇၸၢင်ႈၼိုင်၊ ပိူၼ်ႈပေႃးၵေႃႈ ၵေႃႈဢမ်ႇၸၢင်ႈပေႃးဢႃႈ။ တၢင်းလင်ၵေႃႈ ပိူၼ်ႈယူႇလႆႈ၊ တၢင်းၼႃႈၵေႃႈ ပိူၼ်ႈယူႇလႆႈ၊ တၢင်းသၢႆႉတၢင်းၶႂႃၵေႃႈမီး၊ ပိူၼ်ႈဝႅတ်ႉလွမ်ႉၵေႃႈမူတ်းတႄႉ။ ပေႃးၵဝ်ၵေႃႉလဵဝ် သမ်ႉတေၵုမ်ႇၵႃႈၽိုၼ်ႉၽိုၼ်ႉၼိုင်ၼိုင် ၶွၵ်ႈၶႅၵ်ႇယူႇၸိူင်ႉၼႆတႄႉ ၵဝ်တေဢၢႆပိူၼ်ႈၵူၺ်းယဝ်ႉ။ ၵဝ်သမ်ႉပဵၼ်ၵေႃႉဢၼ်ဝႃႈ ႁႃတြႃးၵေႃႉၼိုင်ႈၼႆလႄႈ ၵဝ်သမ်ႉတေမႃးပျႃး လၢႆးဢၼ်သၢင်ႇထုၵ်ႇၼႄပိူၼ်ႈၼႆႉ ၵဝ်လူဝ်ႇမေႃဢၢႆတူဝ်ဢၢႆၸႂ်ၵဝ်ၶိုၼ်းယဝ်ႉၼႆၵေႃႈ မၼ်းၵေႃႈသမ်ႉႁဵတ်းႁႂ်ႈႁဝ်းပေႉတူဝ်ပေႉၸႂ်ၵႂႃႇႁင်းမၼ်းၼႃႇ။ ၵၢၼ်ၼင်ႈတြႃးၽွမ်ႉႁူမ်ႈၵၼ်ၼႆႉ ပဵၼ်ဢၼ်လီတႄႉတႄႉၼင်ႇၵဝ်ႇ။ ဢထိထၢၼ်ႇၶွင်ႁဝ်းၼႆႉ မၼ်းမီးယဝ်ႉလူး။ ပေႃးပဵၼ်ၼၼ်ၼႆ ႁူဝ်သိုၵ်းလူင်ၼႆႉ မၼ်းယူႇၸွၵ်းလႂ်ၸဵင်ႇလႂ်တႄႉ ဢမ်ႇလူဝ်ႇၵႂႃႇႁိူဝ်ႉသွၵ်ႈႁႃမၼ်းၼႃႇ၊ မၼ်းတိုၵ်ႉမႃးႁႃႁဝ်း။ ဢၼ်ႁဝ်းႁႃတြႃးဢၼ်ဝႃႈၼႆႉ ပေႃးတေဝႃႈတႄႉတႄႉ ႁဝ်းလူဝ်ႇႁႃဢတ်ႉတၼၼ်ႉၼႃႇ။ ဢၼ်ပိူၼ်ႈဢွၼ်ၵၼ်ၵႂႃႇႁႃတြႃး ဢွၼ်ၵၼ်ၵႂႃႇထွမ်ႇတြႃး ဢွၼ်ၵၼ်ၵႂႃႇသွၵ်ႈႁႃတြႃးၼႆႉ မၼ်းမီးတီႈလႂ်ဢႃႈ၊ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉ။ မၼ်းမီးတီႈထွတ်ႈတီႈမျၢတ်ႈတီႈလႂ်၊ မၼ်းမီးတီႈၸႅတ်ႈၸႅတ်ႈတီႈမၼ်းယူႇၼႂ်းတူဝ်ၼႂ်းၸႂ်ၼႆႉ၊ ဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်း၊ ဢမ်ႇလူဝ်ႇသေငိုၼ်းသေတွင်း၊ ဢမ်ႇလူဝ်ႇႁႃသေၶိင်ႇသေၶၢဝ်း ၵႂႃႇသွၵ်ႈႁႃမၼ်း။ ပေႃးႁဝ်းႁူႉလၢႆးမၼ်းတႄႉ မၼ်းတိုၵ်ႉတေမႃးႁႃႁဝ်းဢႃႈ။ ဢမ်ႇလူဝ်ႇလႆႈသဵင်ႈသင်၊ ဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်းသင်၊ ဢမ်ႇလူဝ်ႇၸႂ်ႉဝေးလႃးၶၢဝ်းယၢမ်းသင်။ ပေႃးႁူႉႁဝ်းၼင်ႈမိူဝ်ႈလႂ်ၵေႃႈ မၼ်းတိုၵ်ႉထူပ်းမိူဝ်ႈၼၼ်ႉၵမ်းလဵဝ်ဢႃႈ။ ပေႃးႁဝ်းဢမ်ႇၽိုၼ်ႉၼိုင်တႄႉ ၵူၺ်းၵႃႈ ပေႃးမၼ်းၼၢၼ်းထူပ်းၼႆႉ ပေႃးႁဝ်းယႃႉၼင်ႈမႃးၶၢဝ်းယၢမ်းႁိုင်ၼႆၼႆႉ တႃႇတေၸဵပ်းမၼ်းတေၵိူတ်ႇတႄႉ မၼ်းၼၢၼ်းဢိတ်းၼိုင်ႈၼႆၵေႃႈ မၼ်းမီးလၢႆးမၼ်းယူႇၼႃႇ၊ ႁဝ်းသွၼ်ၵၼ်ယူႇလူး။ ယႃႇပေၼင်ႈယူဝ်းယူဝ်းဢႃႈ၊ ယႃႇပေၼင်ႈထမ်ႇမတႃႇ၊ ၼင်ႈႁႂ်ႈတၢင်ႇသုင်ဢိတ်းၼိုင်ႈ။ ပေႃးႁဝ်းၼင်ႈတၢင်ႇတႅမ်ႇၼႆၵေႃႈ မၼ်းဢမ်ႇႁၼ်ၸဵပ်းၵေႃႈ ႁဝ်းလူဝ်ႇဢဝ်ၶိုၼ်ႈသုင်ဢိတ်းၼိုင်ႈ တၢင်ႇသၢႆႉ ၶႃၶႂႃတၢင်ႇသၢႆႉၵေႃႈလႆႈ ၶႃသၢႆႉတၢင်ႇၶႂႃၵေႃႈလႆႈ။ ပေႃးမၼ်းပႆႇၸဵပ်း တၢင်ႇၶိုၼ်ႈသုင်သုင် တၢင်ႇမႃးတီႈငဝ်ႈၶႃၼႆႉ ပေႃးယင်းပႆႇၸဵပ်းၼႆၵေႃႈ ၼင်ႈမႁႃႇပလိၼ်ႇပႅတ်ႈၶႃႈ။ လၢႆးတႃႇတေႁႃၸဵပ်းၼႆႉ မၼ်းမီးၵူႈၸိူဝ်ႉ။ တွၼ်ႈၼင်ႇမၢင်ပွၵ်ႈ ၼင်ႈမႁႃႇပလိၼ်ႇၵေႃႈ ယင်းၸဵပ်းလႄႈ လႆႈၼင်ႈၼိူဝ်မၢၵ်ႇႁိၼ်ၵွၼ်ႇ။ လူဝ်ႇဢဝ်မၢၵ်ႇႁိၼ်မႃးသိူဝ်ႇ ၼင်ႈၼိူဝ်မၢၵ်ႇႁိၼ်ထႅင်ႈၵွၼ်ႇ။ လႆႈၸဵပ်းမၼ်းတေၵိူတ်ႇၼႆႉ လူဝ်ႇလႆႈႁဵတ်းတၢၼ်ႇၼၼ်ႉၵွၼ်ႇ မၼ်းၸင်ႇတေႁၼ်ၵဝ်လႆႈ။ ဢၼ်တီႈႁဵတ်းယူႇ သွၵ်ႈယူႇ ႁႃယူႇ ႁႃတြႃးယူႇ ထွမ်ႇတြႃးယူႇၼၼ်ႉၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢၼ်ႁဝ်းထွမ်ႇတြႃးၼႆႉ မၼ်းပဵၼ်ၶိူင်ႈမိုဝ်း တႃႇတေတေႃးပႅတ်ႈ ဢၼမ်ႇတြႃး။ ဢၼမ်ႇတြႃးၼႆႉ သမ်ႉပဵၼ်သင်၊ မၼ်းပဵၼ်ဢတ်ႉတ။ တြႃးလႄႈ ဢၼမ်ႇတြႃးၼႆႉ မၼ်းယူႇၸွမ်းၵၼ်၊ ဢတ်ႉတလႄႈ ဢၼတ်ႉတၼႆႉ မၼ်းယူႇၸွမ်းၵၼ်ၼႃႇ။ ၵူၺ်းၵႃႈ မၼ်းယူႇၸွမ်းၵၼ်ၼႆႉၵေႃႈ မၼ်းတိတ်းၵၼ် မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ၊ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းတိတ်းၵၼ်။ တီႈတႄႉ မၼ်းယူႇၵႆတီႈလႂ်ယူႇၼႆႉ၊ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉၼႆႉ။ ဢၼ်ႁဝ်းဝၢင်းလႆႈၵေႃႈ မၼ်းယူႇတီႈၼႆႈ၊ ဢၼ်ႁဝ်းဢမ်ႇဝၢင်းလႆႈၼႆႉၵေႃႈ မၼ်းၵေႃႈယူႇတီႈၼႆႈ။ ဢတ်ႉတၵေႃႈယူႇတီႈၼႆႈ၊ ဢၼတ်ႉတၼႆႉၵေႃႈယူႇတီႈၼႆႈ။ ပေႃးႁဝ်းဝၢင်းလႆႈၵေႃႈ ပဵၼ်ဢၼတ်ႉတ၊ ပေႃးႁဝ်းယိူၼ်ႉလႆႈၵေႃႈ ပဵၼ်ဢၼတ်ႉတ၊ ပေႃးႁဝ်းဢမ်ႇယိူၼ်ႉလႆႈၵေႃႈ ပဵၼ်ဢတ်ႉတ။ ၵူၼ်းၼႆႉ တိုၵ်ႉတီႈၵမ်းလိုၼ်းသုတ်းမႃးၼႆႉၵေႃႈ မၼ်းၵေႃႈတေလႆႈပွႆႇဝၢင်းၵႂႃႇၼင်ႇၵဝ်ႇ၊ မၼ်းၵေႃႈတေလႆႈယိူၼ်ႉလႆႈၵႂႃႇၼင်ႇၵဝ်ႇ။ မီးသင်ဢလူဝ်း တေပိုင်ႈတေဢိင်ႁဝ်းတႄႉ၊ ႁဝ်းတေပိုင်ႈဢိင်သင်တႄႉ၊ ပိုင်ႈဢိင်လုၵ်ႈဢိင်လၢၼ် ပိုင်ႈဢိင်ဢုတ်ႉၸႃႇ ၶူဝ်းၶွင်ရတၼႃႇၵေႃႈ ဢမ်ႇမီးၽႂ်ၸွႆႈႁဝ်းလႆႈတႄႉလူးၼၼ်ႉ။ ၵမ်းလိုၼ်းသုတ်း ႁဝ်းတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး၊ မီးတူဝ်ၸဝ်ႈၵဝ်ႇၵူၺ်း တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ ပေႃးတေပိုင်ႈဢိင်တူဝ်ၸဝ်ႈၵဝ်ႇၼႆ မၼ်းသမ်ႉတေယၢပ်ႇယူႇၼင်ႇၵဝ်ႇ၊ ပေႃးဢမ်ႇႁူႉလၢႆးမၼ်း ပေႃးဢမ်ႇၽိုၵ်းၽွၼ်ႉဝႆႉ ႁဝ်းသမ်ႉတေဢဝ်သင်ပိုင်ႈဢိင်လႃႇ တူဝ်ၸဝ်ႈၵဝ်ႇၼႆႉ။ မိူဝ်ႈယင်းတိုၵ်ႉပႆၵေႃႈ ပႆလႆႈယူႇ၊ မိူဝ်ႈတိုၵ်ႉလုၵ်ႉၵေႃႈ လုၵ်ႉလႆႈယူႇ၊ မိူဝ်ႈတိုၵ်ႉၽိုၼ်ႉၵေႃႈ ၽိုၼ်ႉလႆႈယူႇ။ ပေႃးႁဝ်းဢမ်ႇၽိုၼ်ႉလုၵ်ႉၼိုင်မႃးၼႆ ပိုင်ႈဢိင်တူဝ်ၸဝ်ႈၵဝ်ႇၵေႃႈ သမ်ႉဢမ်ႇလႆႈၵမ်းၼႆႉ။ ႁဝ်းတေထၢင်ႇၵေႃႈ ႁဝ်းတေထၢင်ႇၼင်ႇၵဝ်ႇ။ သမ်ႉဝႃႈ ဢမ်ႇပိုင်ႈဢိင်လုၵ်ႈဢိင်လၢၼ် ဢမ်ႇပိုင်ႈဢိင်ပိူၼ်ႈၼၼ်ႉ။ ပေႃးႁဝ်းဢမ်ႇၸၢင်ႈၼိုင်ၸၢင်ႈၽိုၼ်ႉမႃးၼႆ ပိူၼ်ႈသမ်ႉလႆႈပိုင်ႈယူႇလူး၊ လုၵ်ႈႁဝ်းလႆႈပိုင်ႈယူႇ။ ဢဝ်မႃးယုၵ်ႉႁဝ်းမႃး ဢဝ်ႁဝ်းလုၵ်ႉ ဢဝ်ႁဝ်းယၢင်ႈ ဢဝ်ႁဝ်းပႆယူႇလူး၊ ပေႃးဢမ်ႇမီးၶဝ်ၵေႃႈ တေပိုင်ႈဢိင်သင်လႃႇ သမ်ႉတေဝႃႈၸိူင်ႉၼႆ။ တီႈတႄႉမၼ်းဢမ်ႇၸႂ်ႈၸိူင်ႉၼၼ်။ ပိုင်ႈဢိင်တူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ လူဝ်ႇလႆႈမီးတြႃး။ တိူၵ်ႈတိူၵ်ႈမႃးၼႆၼႆႉ ႁဝ်းဢမ်ႇၸၢင်ႈၼိုင်ၸၢင်ႈၽိုၼ်ႉၸၢင်ႈတူင်ႉ ယႃၸိူဝ်ႉၵေႃႈဢမ်ႇႁၢႆမႃးၼႆၵေႃႈ ၵႃႈတေလႆႈဢဝ်တြႃးယႃ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇပေႃႇယူႇၼႆႉ မၼ်းဢမ်ႇၸႂ်ႈၵဝ်လူး။ ဢမ်ႇၶႂ်ႈပဵၼ်ၵေႃႈပဵၼ်ဢႃႈ၊ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈၸဵပ်းၵေႃႈၸဵပ်း၊ ဢမ်ႇၶႂ်ႈတၢႆၵေႃႈတေလႆႈတၢႆလူးၼႆ။ ဢၼ်မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလူး။ မၼ်းဢမ်ႇၸႂ်ႈၵဝ် ဢၼ်ဝႃႈၼႆႉ ၸႂ်ႈတႄႉလူး၊ ၽြႃးပဵၼ်ၸဝ်ႈႁဝ်းသွၼ်ဝႆႉၼႆႉ။ ၼႆႉႁဝ်းတေလႆႈပိုင်ႈဢိင် ၵမ်းလိုၼ်းသုတ်းမႃး။ ယႃၵေႃႈဢမ်ႇယႃလႆႈလူး၊ ငိုၼ်းၶမ်းၼမ်ၵိူၼ်းၵေႃႈ ဢမ်ႇၸၢင်ႈယႃလႆႈလူး။ လိူဝ်သေတြႃးၵူၺ်းၼႃႇ တေလႆႈယႃၼႆႉ။ တေပိုင်ႈဢိင်ပိူၼ်ႈၵေႃႈ ပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းၼႃႇ၊ တေပိုင်ႈဢိင်ၵမ်းလိုၼ်းသုတ်း မိူဝ်ႈႁဝ်းတေထွတ်ႇၸႂ်ႁဝ်းၼၼ်ႉ မိူဝ်ႈႁဝ်းတေပဵၼ်ၽဝမႂ်ႇၶွင်ႁဝ်းၼၼ်ႉ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆ တုမ်ႇၵႃႈပဵၼ်ၸႂ် လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ မၼ်းတေဢွၼ်ႁဝ်းလူင်းတၢင်းတႂ်ႈ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉၼႃႇ လမ်ႇလွင်ႈလိူဝ်ပိူၼ်ႈတီႈသုတ်း ဢၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ႁိုဝ်မီးမိူဝ်ႈမႃးၵေႃႈယဝ်ႉ ဢမ်ႇလူဝ်ႇပႂ်ႉမိူဝ်ႈမၼ်းတၢႆတိူဝ်ႉ။ မိူဝ်ႈဢၼ်ဢမ်ႇပႆႇတၢႆၼၼ်ႉၼႃႇ လူဝ်ႇၽိုၵ်းႁႂ်ႈမၼ်းတၢႆႁႂ်ႈလႆႈ၊ ၽိုၵ်းႁႂ်ႈဢတ်ႉတတၢႆႁႂ်ႈလႆႈ။ တႃႇတေၽိုၵ်းႁႂ်ႈဢတ်ႉတတၢႆၼၼ်ႉၼႆၵေႃႈ တေလႆႈၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉၶၼ်ႇထႃႇႁႃႈပိူင်ဢႃႈ။ ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇၸႂ်ႈၶွင်ႁဝ်း၊ ယႃႇပေႁၵ်ႉတူဝ်ၵူဝ်တၢႆ ယႃႇပေပေႉမၼ်းလႆႈ။ ပေႃးၵုမ်ႇၵႃႈႁၵ်ႉတူဝ်ၵူဝ်တၢႆၼႆႉ ဢမ်ႇပႆႇၸုၼ်ႉလႆႈတိူဝ်ႉ၊ ယင်းတိုၵ်ႉႁၵ်ႉတူဝ်ၵူဝ်တၢႆယူႇၼႆႉ။ ဢတ်ႉတၼႆႉ ယင်းတိုၵ်ႉႁဵတ်းၵၢၼ်ယူႇ၊ ယင်းတိုၵ်ႉၵူဝ်ဢတ်ႉတယူႇ။ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတတိူဝ်ႉ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတ သေတီႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းၶႂ်ႈပဵၼ်ႁိုဝ်မီးႁိုဝ်ၵေႃႈ တိူင်းမၼ်းဢဝ်။ ႁဝ်းလူႇပၼ်ၽြႃး တြႃး သင်ႇၶႃႇဢဝ်လူး၊ ဢမ်ႇၸႂ်ႈၶွင်ႁဝ်းလူး။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ 2 ၼႃႇရီၼႆႉ 3 ၼႃႇရီၼႆႉ မၼ်းဢမ်ႇၸႂ်ႈၶွင်ႁဝ်း ယႃႇၼႆႉ ၸိူဝ်းလွင်ႈၼၼ်ႉ ဝႆႉၸႂ်ၸိူင်ႉၼႆ။ ပေႃးပဵၼ်ၼၼ်မႃးၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ မၼ်းလိူဝ်ဢူၵ်းလိူဝ်ၸႂ်မႃးၵေႃႈ ဢမ်ႇမီးတီႈပိုင်ႈဢဝ်လူးၵမ်းၼႆႉ။ ဢေႃႈ လိူဝ်သေတြႃးၼႆႉ ဢမ်ႇမီးဢၼ်လႂ်ဢႃႈ။ တႃႇတေယႃတူဝ်ယႃၸႂ်ၵဝ်လႆႈၼႆႉ တႃႇတေမေႃဝႆႉဝၢင်းၸႂ်ၼႆႉၵူၺ်း ဢၼ်တေၵတ်းယဵၼ်ၼႆႉ မၼ်းၵေႃႈတေႁူႉမႃး။ ပေႃးဢမ်ႇပဵၼ်ၼၼ်ၼႆ မၼ်းတေဢမ်ႇမေႃဝႆႉဝၢင်းၸႂ် မၼ်းတေတုၵ်ႉၶယူႇတိၵ်းတိၵ်းဢႃႈ။ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ဢီႈပွင်ႇဢႃႈ။ တေမီးလွင်ႈတၢင်းၶၢၼ်ၸႂ်ယူႇ၊ လႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆယူႇ။ ဢၼ်ၼႆႉႁဝ်းဝႃႈ လွၵ်းတႃႇတေမေႃဝႆႉဝၢင်းၸႂ်။ တွၼ်ႈဢၼ်ၼၼ်ႉ ႁဝ်းသပ်းလႅင်း တႃႇတေမေႃဝႆႉဝၢင်းၸႂ်ၼႆႉ ဢမ်ႇၸႂ်ႈဝႃႈ ဝႆႉဝၢင်းၸႂ်တၢင်းၼွၵ်ႈၵူၺ်း၊ တၢင်းၼႂ်းၵေႃႈ လူဝ်ႇမေႃဝႆႉဝၢင်းၸႂ်။ မၢင်ပွၵ်ႈ ဝႆႉဝၢင်းၸႂ်တၢင်းၼႂ်းလႄႈ တၢင်းၼွၵ်ႈ ႁႂ်ႈဢမ်ႇဝႆႉဝၢင်းၸႂ်ၵေႃႈ ဢမ်ႇပႆႇဝႃႈ ႁၼ်ဢတ်ႉတလိူဝ်ၼၼ်ႉ၊ မၼ်းတိုၵ်ႉပဵၼ်ဢၼ်ယွၵ်ႇဢၼ်လႅၼ်။ ၸင်ႇဝႃႈ မေႃဝႆႉဝၢင်းၸႂ်ၼႆႉ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ။ ပေႃးယင်းတိုၵ်ႉမီးပိူၼ်ႈယူႇၼႆ ဢမ်ႇမေႃဝႆႉဝၢင်းၸႂ်။ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ပေႃးယင်းတိုၵ်ႉမီးၶဝ်ၼၼ်ႉၼႆၵေႃႈ ဢမ်ႇပႆႇမေႃဝႆႉဝၢင်းၸႂ်တိူဝ်ႉ။ ၵမ်းၼႆႉ မႃးဝူၼ်ႉလွင်ႈႁဝ်း၊ ႁဝ်းဢၼ်ဝႃႈၼႆႉ မၼ်းပဵၼ်ၸုမ်းႁဝ်းဢႃႈ။ ပေႃးဝႃႈယင်းတိုၵ်ႉမီးၸုမ်းႁဝ်းယူႇၼႆၵေႃႈ ဢမ်ႇပႆႇမေႃဝႆႉဝၢင်းၸႂ်တိူဝ်ႉ။ ၵမ်းၼႆႉ ယင်းတိုၵ်ႉမီးၵဝ်ယူႇ၊ ယင်းတိုၵ်ႉမီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တိုၵ်ႉမီးၶၼ်ႇထႃႇၶွင်ၵဝ်ၼႆ ၼႆၵေႃႈ ဢမ်ႇပႆႇမေႃဝႆႉဝၢင်းၸႂ်တိူဝ်ႉ။ တႃႇတေမေႃဝႆႉဝၢင်းၸႂ်ၼႆႉ ဝူၼ်ႉလွင်ႈပိူၼ်ႈဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်။ ၶၼ်ႇထႃႇၸိူဝ်းၵဝ်တေႃႇပႆတီႈၼႆႉ မၼ်းဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ပေႃးမၼ်းပေႃႇမႃးၼႆၵေႃႈ ဝူၼ်ႉဝၢင်းတိၵ်းတိၵ်း၊ ပေႃႇမႃးတီႈၶႃ ၶႃၸဵပ်းၶႃဢမ်ႇမီး၊ ဢႅဝ်ၶိုၼ်ႈဢႅဝ်ဢမ်ႇမီး၊ ၵူၼ်ႈၸဵပ်းၵူၼ်ႈဢမ်ႇမီး၊ တွင်ႉၸဵပ်းတွင်ႉဢမ်ႇမီး၊ တူဝ်ၵူၼ်ႈတူဝ်ၶိုၼ်ႈတူဝ်ဢမ်ႇမီး၊ ႁူဝ်ၶိုၼ်ႈႁူဝ်ၶိုၼ်ႈဢမ်ႇမီး။ ၸႂ်ၼႆႉ တီႈပုတ်းတီႈၶၢတ်ႇဢႃႈ၊ ၸႂ်ၼႆႉဢမ်ႇမီးၵဝ်ၼႆႉၸဵပ်း၊ ၸဵပ်းၼႆႉမၼ်းဢမ်ႇမီးၵဝ်ၼႆႉၵေႃႈ မၼ်းဢမ်ႇမီးၼင်ႇၵဝ်ႇ ပဵၼ်ဢၼတ်ႉတ။ ၼႆႉဢႃႈ လၢႆးဝႆႉဝၢင်းၸႂ် မၼ်းပေႃႇမႃးၵမ်းလႂ် ပဵၼ်မႃးၵမ်းႁိုဝ်ၵေႃႈ ဢဝ်ဢၼ်ၼႆႉႁဵတ်းၵွၼ်ႇၵႂႃႇ။ မႃးတီႈတူဝ်ၵေႃႈ ႁႂ်ႈႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ဝူၼ်ႉလွင်ႈပိူၼ်ႈဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ပေႃးၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ထမ်းမီးၼႆၵေႃႈႁၼ် ထမ်းၸႂ်ႈၼႆၵေႃႈႁူႉ၊ တြႃးမီးၼႆ ႁႂ်ႈႁဝ်းပေႃးႁၼ်၊ တြႃးတီႈဢၼ်မၼ်းၸႂ်ႈၼႆ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ထမ်းသင်ႁၼ် တုၵ်ႉၶ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ် ၼႂ်းလေႃးၵလူင်ၼႆႉ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ၸင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶ။ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းမီးယူႇပဵၼ်ယူႇၼႆႉ ဢမ်ႇၸႂ်ႈၵဝ်လူး ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼႄး သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် သူႈ တုမ် ၸပ်း ယၢႆႈ သိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼႄး သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် သူႈ တုမ် ၸပ်း ယၢႆႈ သိုမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် ႁဝ်းဝူၼ်ႉ ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။